ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၵၢၼ်ႁဵတ်းၵုသူဝ်ႇ တီႈႁဝ်းယူႇၶႃႈၼေႃႈ၊ တီႈဢၼ်ႁဝ်းၼွၼ်း တီႈႁဵတ်းၵၢၼ်ၼႆသင် ႁဝ်းယူႇတီႈၵႃႈႁိူၼ်းၼႆသင် ဢၼ်ဢမ်ႇၸၢင်ႈၵႂႃႇတီႈဝတ်ႉတီႈဝႃးၼႆၶႃႈၼေႃႈ။ လွၵ်းလၢႆးၵၢၼ်ႁဵတ်းၵၢၼ်ၵုသူဝ်ႇ ၶိင်ႇၶၢဝ်းယၢမ်းၼႆႉၶႃႈၼေႃႈ။ ၼင်ႇႁိုဝ်တေယူႇလီၵိၼ်ဝၢၼ် ႁႃငိုၼ်းၵေႃႈငၢႆႈ၊ ပေႃႈႁဝ်းမႄႈႁဝ်းၵေႃႈ ယူႇလီၵိၼ်ဝၢၼ်၊ လုၵ်ႈလၢၼ်ႁဝ်းၵေႃႈ ယူႇလီၵိၼ်ဝၢၼ်၊ ယဝ်ႉၵေႃႈ တူဝ်ႁဝ်းၵေႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးလွတ်ႈလၢၼ်ၶႃႈၼေႃႈ။ ႁႂ်ႈႁဵတ်းၵၢၼ်ၵုသူဝ်ႇယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၶႃႈၼေႃႈ ၵႂၢမ်းဢၼ်တီႈၶူးသွၼ် ဢဝ်မႃးမွၵ်ႇလၢတ်ႈပၼ် ပီႈပီႈႁဝ်းၶဝ် ၼွင်ႉၼွင်ႉႁဝ်းၶဝ် ဢၼ်လႆႈထွမ်ႇငိၼ်းယူႇမိူဝ်ႈလဵဝ်ၼႆႉၶႃႈၼေႃႈ။ ၵုသူဝ်ႇတၢင်းလီ တီႈၵႃႈၼႆႈၶႃႈ ႁႂ်ႈလႆႈၵႂႃႇထွၵ်ႈၵႂႃႇမျၢတ်ႈပၼ် မုၼ်ၸၢင်းမႁႃၼွႆႉၶႃႈၼေႃႈ တီႈဢၼ်ပၼ်တၢင်းႁူႉၸိူင်ႉၼႆမႃးၼႆႉၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈၶႃႈၼေႃႈ ၵၢၼ်ႁဵတ်းၵၢၼ်ၵုသူဝ်ႇ တီႈႁဝ်းယူႇ တီႈယူႇ တီႈႁဝ်းႁဵတ်းၵၢၼ်ၼႆသင် တီႈႁိူၼ်းၼႆသင်ၼႆႉၶႃႈၼေႃႈ။ ၼိုင်ႈၶႃႈ ဝႆႈၽြႃးၼႆႉၶႃႈၼေႃႈ။ ၵၢၼ်တီႈႁဝ်းဝႆႈၽြႃးယူႇတႃႇသေႇၼႆႉ မိူၼ်ၼင်ႇဝႃႈ ၵၢၼ်တီႈႁဝ်းဝႆႈၽြႃးၶႃႈၼေႃႈ မိူၼ်ႁဝ်းလႆႈၵႂႃႇၼင်ႈတေႃႇၼႃႈၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ မိူၼ်ႁဝ်းလႆႈၵႂႃႇႁူပ်ႉထူပ်းၺႃးၽြႃးပဵၼ်ၸဝ်ႈၼႆႉၶႃႈၼေႃႈ။ ၶေႃႈထီႉၼိုင်ႈ ၵၢၼ်တီႈႁဝ်းဝႆႈၽြႃးႁေလႄႈ ႁေႃးၵႂၢမ်းဝႆႈၽြႃး ၼိုင်ႈပုၵ်ႈၵေႃႈယဝ်ႉ သွင်ပုၵ်ႈၵေႃႈယဝ်ႉၼႆႉၶႃႈၼေႃႈ။ ၶေႃႈထီႉသွင်ၶႃႈ ၶေႃႈထီႉသွင်ၼႆႉ ပဵၼ်သင်ၶႃႈၼႆၼေႃႈ။ ၶေႃႈထီႉသွင်ၼႆႉ သႂ်ႇ ပိူၼ်ႈႁွင်ႉသင်ၵေႃႈ သႂ်ႇလွင်းသွမ်း လွင်းသွမ်းမုၼ်ၸဝ်ႈမုၼ်ၸၢင်း ဢၼ်တီႈၽၢၼ်ႇမႃးၼႃႈႁိူၼ်းၼႆႉၶႃႈၼေႃႈ။ ၼွင်ႉၼွင်ႉၶဝ်ၵေႃႈလႄႈ ပႃႈပႃႈၶဝ် ပီႈပီႈၶဝ်ၵေႃႈလႄႈ သမ်ႉဝႃႈ ပေႃးဝႃႈမီးမုၼ်ၸဝ်ႈမုၼ်ၸၢင်း ၽၢၼ်ႇတီႈၼႃႈႁိူၼ်းၼႆႉ ပိူၼ်ႈႁွင်ႉဝႃႈ မိူၼ်ၼင်ႇဝႃႈ ပဵၼ်ၵူၼ်းတီႈဝႃႈ ၵၢမ်ႇလီတႄႉတႄႉၼႆႉၶႃႈၼေႃႈ။ ဢေႃႈၶႃႈ ႁႂ်ႈတိုၼ်ႇမႃးၵႃႈၼႂ်းၸဝ်ႉၼႆႉၶႃႈၼေႃႈ ႁႂ်ႈလွင်းသွမ်း ႁႂ်ႈလွင်းသွမ်း မုၼ်ၸဝ်ႈမုၼ်ၸၢင်း တီႈၼႃႈႁိူၼ်းႁဝ်းၼႆႉၶႃႈၼေႃႈ။ ၵမ်းၼႆႉၶႃႈ ၵႂႃႇၶေႃႈထီႉသၢမ်ၶႃႈၼေႃႈ။ ၵၢၼ်ၶေႃႈထီႉသၢမ်ၶႃႈ ၵၢၼ်ႁဵတ်းၵုသူဝ်ႇဢၼ်ၼႆႉၶႃႈၼေႃႈ ယႃႇပေၵိၼ်ၼိူဝ်ႉသတ်းၼႆႉၶႃႈၼေႃႈ။ ယႃႇပေၵိၼ်ၼိူဝ်ႉသတ်းၼႆႉ ယဝ်ႉၵေႃႈ ၵၢၼ်တီႈႁဝ်းၵိၼ်ၽၵ်းဢၼ်ပဵၼ်တတ်းတတ်းလူတ်ႉ ပိူၼ်ႈႁွင်ႉဝႃႈၸိူင်ႉၼၼ်ၶႃႈၼေႃႈ။ တတ်းတတ်းလူတ်ႉ ပွင်ႇၸႂ်ၵွၼ်ႇၶႃႈၼေႃႈ။ ၽၵ်းဢၼ်ပဵၼ် ဢမ်ႇၸႂ်ႈၼိူဝ်ႉသတ်း တင်းမူတ်းတင်းသဵင်ႈၼႆႉ ပဵၼ်ၵၢၼ်ႁဵတ်းၵၢၼ်ၵုသူဝ်ႇယႂ်ႇတႄႉတႄႉ ၵွပ်ႈဝႃႈမၼ်းၵဵဝ်ႇလူၺ်ႈလွင်ႈ ၵႃႈယႃႈ ပိူၼ်ႈႁွင်ႉသင်ဢႃႈ ၵႃႈၶႃႈတူဝ်သတ်းၼႆႉၶႃႈၼေႃႈ။ ၵၢၼ်ႁဵတ်းၵၢၼ်ၵုသူဝ်ႇမဵဝ်းၼိုင်ႈၼႆႉၶႃႈၼေႃႈ။ ၵၢၼ်တီႈႁဝ်းဢမ်ႇၵိၼ်ၼိူဝ်ႉသတ်း ပဵၼ်ၵၢၼ်ႁဵတ်းၵုသူဝ်ႇမဵဝ်းၼိုင်ႈၼႆႉၶႃႈၼေႃႈ။ ၵမ်းၼႆႉၶႃႈ ၵႂႃႇတီႈၶေႃႈထီႉသီႇၶႃႈၼေႃႈ။ ၶေႃႈထီႉသီႇၼႆႉၶႃႈၼေႃႈ ပဵၼ်ၵၢၼ်ဝႆႈ လူႇၼမ်ႉၽြႃးၼႆႉၶႃႈၼေႃႈ။ ၼိုင်ႈၵႅဝ်ႈၵေႃႈယဝ်ႉ သွင်ၵႅဝ်ႈၵေႃႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉသူင်ႇၵုသူဝ်ႇမၼ်းယႂ်ႇတႄႉတႄႉၼႆႉၶႃႈၼေႃႈ။ ဢၼ်ၼႆႉၶေႃႈထီႉသီႇၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉႁႃႈၶႃႈၼေႃႈ။ ၶေႃႈထီႉႁႃႈၼႆႉၶႃႈ ၵၢၼ်တီႈႁဝ်းၵႂႃႇႁၼ် လွင်ႈၽြႃးပဵၼ်ၸဝ်ႈလႄႈသင် လွင်ႈတၢင်းလူႇတၢင်းတၢၼ်းလႄႈသင် ပိူၼ်ႈႁဵတ်းတၢင်းလူႇလႄႈသင် ဢၼ်တီႈႁဝ်းသျႄးၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၵုသူဝ်ႇယႂ်ႇလီလီတႄႉတႄႉၶႃႈၼေႃႈ။ ဢၼ်ၼႆႉပဵၼ်တီႈၵၢၼ်တီႈႁဝ်းႁဵတ်းၵုသူဝ်ႇငၢႆႈငၢႆႈၼႆႉၶႃႈၼေႃႈ။ မီးႁႃႈၶေႃႈ တီႈဢၼ်လၢတ်ႈမႃးတင်းမူတ်းတင်းသဵင်ႈၼႆႉ ၼွင်ႉၼွင်ႉၶဝ်တွင်းယူႇၶႃႈၼေႃႈ။ ပေႃးဢမ်ႇတွင်းၵေႃႈ ပွၵ်ႈၵႂႃႇထွမ်ႇတူၺ်းၶိုၼ်းၶႃႈၼေႃႈ။ ဢေႃႈၶႃႈ ၵုသူဝ်ႇတၢင်းလီတီႈၵႃႈၼႆႉၶႃႈၼေႃႈ ႁႂ်ႈလႆႈၵႂႃႇထွၵ်ႈၵႂႃႇမျၢတ်ႈပၼ်ပႃး မုၼ်ၸၢင်းဢၼ်တီႈပၼ်တၢင်းႁူႉဢၼ်ၼႆႉမႃးႁေၼႆႉၶႃႈၼေႃႈ။ ယဝ်ႉၵေႃႈ ၼွင်ႉၼွင်ႉၶဝ် ပႃႈပႃႈႁဝ်းၶဝ် ပီႈၼွင်ႉတႆးႁဝ်းၶဝ် ၵူႈၵေႃႉ တီႈဢၼ်လႆႈယိၼ်းၼႆႉၵေႃႈၼၼ်ႉၶႃႈ ၵေႃႉဢၼ်ၸွႆႈတဵၵ်းသျႄးတဵၵ်းၽႄၵေႃႈၼၼ်ႉၶႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၵူႈတီႈၵူႈလႅၼ်မိူၼ်ၵၼ်သေၵမ်းၶႃႈ။ ႁႂ်ႈယူႇလီမီးငိုၼ်း လွတ်ႈၽေးလွတ်ႈလၢၼ်ၶႃႈ။